မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 8 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်ၵၢၼ်လီ ဢၼ်ၶႃႈႁဝ်းတေမႃးတေႃႇတႆႇၶႆႈၶၢဝ်ႇၼႄ ပီႈၼွင်ႉႁဝ်းၶႃႈၵႂႃႇလႄႈ မႃးထတ်းသၢင်ၼိူဝ်ၵၢၼ်ဝၢၼ်ႈမိူင်း ၼႂ်းမိူင်းတႆးပွတ်းႁွင်ႇ ယွၼ်းၼွမ်းၶႃႈၼေႃႈ။ ၼႂ်းမိူင်းတႆးပွတ်းႁွင်ႇၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၸိုင်ႈမိူင်းလွႆၼႆၶႃႈၼေႃႈ။ ၸိုင်ႈမိူင်းလွႆၼႆၶႃႈ။ ၸိုင်ႈမိူင်းလွႆ ၼႂ်းပီမႂ်ႇ ပီၼွင်ႉလွႆၶဝ် ဢၼ်ပူၼ်ႉမႃးၼၼ်ႉၼႆၶႃႈၼေႃႈ။ ႁဝ်းမႃးတူၺ်း ဢၼ်ပီၼွင်ႉလွႆၶဝ် မီးပိုၼ်းမိူင်းဢၼ်ႁၢင်ႈလီတႄႉတႄႉၼႆၶႃႈၼေႃႈ။ ႁဝ်းမႃးတူၺ်း 2717 ၼီႈ ပဵၼ်ပီသင်တႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ပေႃးပဵၼ်ပီၶရိတ်ႉ ပီၵူၼ်း ပီၶရိတ်ႉမိူင်းတႆးႁဝ်းၶႃႈတႄႉ 1387။ ပေႃးပဵၼ်ပီၵေႃးၸႃႇ ဢၼ်ဝႃႈၼၼ်ႉ ပီၵေႃးၸႃႇ ပီၶရိတ်ႉ ၶႃႈႁဝ်းၵေႃႈဢမ်ႇႁူႉလီလီၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းမႃးတူၺ်းတၢင်းၽၢႆႇထႆးၶဝ်ၼႆႉတႄႉ ပီၼႆႉတႄႉ ပဵၼ်ပီ 2026 ဝႆႉၼႆၶႃႈၼေႃႈ။ ၵူၺ်းၵႃႈ ၼႂ်းပီမႂ်ႇ ပီၼွင်ႉလွႆႁဝ်းၶႃႈၼၼ်ႉ သမ်ႉမီးဝႆႉပဵၼ် 2717 ၼီႈ ၼႂ်းပီတီႈၶဝ်ႈၵႂႃႇၼႆႉၼႆၶႃႈၼေႃႈ။ ဢမ်ႇႁူႉဝႃႈမၼ်းဝႆးၵႂႃႇ ဢၼ်တၢင်းပိူၼ်ႈတၢၼ်ႇႁိုဝ်ၼႆၼၼ်ႉတႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၼႂ်းၼႃႈတီႈပီႈၼွင်ႉလွႆၶဝ် ဢုပ်ႉပိူင်ႇၵုမ်းၵမ်။ ၵူၺ်းၵႃႈ ၼႂ်းၼႃႈတီႈပီႈၼွင်ႉလွႆၶဝ် ဢုပ်ႉပိူင်ႇၵုမ်းၵမ်ၵႂႃႇ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၶဝ်ၵုမ်းၵမ်ၵႂႃႇၸိူဝ်းၼႆႉၼႆၵေႃႈ မၼ်းၵေႃႈဢမ်ႇပိူင်ႈၵၼ်တင်းသိုၵ်း SSPP ဝၢၼ်ႈႁႆးႁဝ်းၶႃႈ။ ၼႂ်းမိူၼ်ၸိူင်ႉၼင်ႇ ၼႂ်းၼႃႈတီႈဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉၵေႃႈ တမ်ႈပႆႇမီးမိူၼ်ပီႈၼွင်ႉလွႆၶဝ် ဢၼ်တီႈလႆႈၸတ်းႁဵတ်းပီမႂ်ႇ ၸၢဝ်းၶိူဝ်းလွႆၵႂႃႇၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ SSPP ၶဝ်ႁဵတ်းၵႂႃႇႁိုဝ် ဢွၼ်ႁူဝ်ထူဝ်းၼႃႈ ဢၼ်ဝႃႈတႄႉ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶဝ်ႁဵတ်းၼႆၵေႃႈ တိုၼ်းတေဢဝ်တၢင်ႇလူင်း ၼိူဝ်ၽဵတ်ႉ ၼိူဝ်ဢွၼ်ႇလၢႆး မိူၼ်ၸိူင်ႉၼင်ႇ ၶၢဝ်ႇ SSPP Info ၵေႃႈ ၸိူင်ႉၼႆၵေႃႈ တေတႅမ်ႈတၢင်ႇၵႂႃႇယူႇၼႆၶႃႈ။ တေတႅမ်ႈတၢင်ႇၵႂႃႇယူႇ။ ၵမ်းၼႆႉ ပေႃးႁဝ်းၵႂႃႇမႃးတူၺ်း ၸွမ်းငဝ်းလၢႆး ပိူင်ပဵၼ်ဢၼ်ၼႆႉၼႆႉ ပိူင်ပဵၼ်ဢၼ်ၼႆႉ ပဵၼ်မိူင်းတႆးပွတ်းႁွင်ႇ ၵမ်းၶၢဝ်းတေ ပွတ်းတွၼ်ႈပၢႆပၢႆၼၼ်ႉ ၶၢဝ်းတေဢဝ်တင်း ၶၢဝ်ႇမိူင်းထႆးလႄႈ မိူင်းၵမ်ႇပေႃးတီးယႃးၼၼ်ႉ မီးပၼ်ႁႃ တိုၵ်းယိုဝ်းၵၼ်ထႅင်ႈ မိူဝ်ႈၼႂ်းဝၼ်းထီႉ 7 12 လိူၼ် ပီ 2025 ၼၼ်ႉ ၵႂႃႇထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်းတေမႃးထတ်းသၢင်ၼႄ လွင်ႈၶၢဝ်ႇပီႈၼွင်ႉလွႆလႄႈ ပီႈၼွင်ႉ SSPP ပွတ်းႁွင်ႇႁဝ်းၶဝ်ၼႆၶႃႈ။ မိူၼ်ၸိူင်ႉၼင်ႇ SSPP ၼႆႉၼႆ ပေႃးႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း မႃးထတ်းတူၺ်းလီလီၼႆ ၶဝ်ၵဵပ်းၵိၼ်ၶဝ်ႈပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်မိူဝ်ႈလဵဝ်ၼႆႉ ၶဝ်တေ ၶတ်းၸႂ်သိုဝ်ႈသဵၼ်ႈတၢင်းသၢႆတၢင်း ၼင်ႇႁိုဝ်သိုၵ်းမၢၼ်ႈ တေလႅၼ်ႈၵႂႃႇလႆႈမႃးလူမ်ၼၼ်ႉၼႆၶႃႈၼေႃႈ။ ၵႂႃႇလႆႈမႃးလူမ်ၼၼ်ႉၼႆ ၶဝ်ၶတ်းၸႂ်ႁဵတ်းသဵၼ်ႈတၢင်းမၢၼ်ႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး မိူဝ်ႈဢွၼ်တၢင်းၼၼ်ႉၵေႃႈ ၶဝ်ၶတ်းၸႂ်ႁဵတ်းပၼ်သဵၼ်ႈတၢင်းသၢႆတၢင်း။ ပေႃးဝႃႈႁဵတ်းပၼ်သဵၼ်ႈတၢင်းသၢႆတၢင်းယဝ်ႉၼႆ ၵမ်းၼႆႉ သိုၵ်းမၢၼ်ႈၵႂႃႇငၢႆႈမႃးလီယဝ်ႉၼႆ ၵမ်းၼႆႉ သိုၵ်းလွႆ TNLA ၵေႃႈ ၵႃႈလႆႈယွမ်းၼွမ်းလႄႈ သိုၵ်းၵူဝ်းၵၢင်ႉၵေႃႈ တိုၼ်းတေၵႃႈလႆႈယွမ်းၼွမ်း။ ၵမ်းၼႆႉ ဢၼ်ပဵၼ်ၸႂ်ၶဝ် ဢၼ်ပဵၼ်ၸႂ်ၽၢႆႇၶၢဝ်ႇ SSPP ႁဝ်းၶဝ်သမ်ႉဝႃႈ SSPP ၵဵပ်းၶွၼ်ႇၵူၼ်းမိူင်းၼႆႉ ၶဝ်ဢမ်ႇလႆႈၵိၼ်ႁင်းၶဝ်လူး ဢၼ်ဝႃႈၼၼ်ႉ။ ၵဝ်ၶႃႈၶႂ်ႈထၢမ်ဢိတ်းၼိုင်ႈၶႃႈ၊ ၽႂ်ပဵၼ်ၽၢႆႇၶၢဝ်ႇ SSPP မႃးထၢမ်တွပ်ႇၵၼ်ၵေႃႈ မႃးထၢမ်တွပ်ႇပၼ် တင်းၵဝ်ၶႃႈၸၢႆးဝၼ်းလႄႈ တင်းၵူၼ်းမိူင်း ဢၼ်လႆႈသူင်ႇၶၢဝ်ႇပၼ်ၶႃႈၸၢႆးဝၼ်းၼၼ်ႉ ႁႂ်ႈမႃးတွပ်ႇပၼ် ၼႂ်းလၢႆးၵၢၼ်ၶႃႈႁဝ်းၸၢႆးဝၼ်းၼၼ်ႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ SSPP ၼႆႉ ၶဝ်ႁဵတ်းသင်လႄႈ ၶဝ်ၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းလႄႈ ႁဵတ်းပၼ်သဵၼ်ႈတၢင်းသၢႆတၢင်းၼၼ်ႉ တႃႇႁႂ်ႈမၢၼ်ႈၵႂႃႇငၢႆႈမႃးလူမ်ၵူၺ်း ဢမ်ႇၸႂ်ႈႁဵတ်းပၼ်တႃႇႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇငၢႆႈမႃးလူမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ်ၶေႃႈၵႂၢမ်းဢၼ်ဝႃႈ SSPP ၵဵပ်းၶွၼ်ႇယဝ်ႉ ဢမ်ႇၵိၼ် ဢမ်ႇဢဝ်ၵႂႃႇၸႂ်ႉသုၼ်ႇတူဝ် ဢၼ်ဝႃႈၼၼ်ႉ ဢၼ်ၵဵပ်းၶဝ်ႈၵဵပ်းၶွၼ်ႇ ဢၼ်ယွၼ်းၶဝ်ႈယွၼ်းငိုၼ်းၵႂႃႇဝႆႉၼႂ်းၵူဝ်ႇတွင်ႇၶဝ်ၼၼ်ႉ ၶဝ်သမ်ႉႁဵတ်းၸိူင်ႉႁိုဝ်လႄႈ လႆႈၵႂႃႇ။ ပေႃးပိူၼ်ႈသိုဝ်ႉၼိုင်ႈၸေႃး 30 ၶဝ်သမ်ႉသိုဝ်ႉၼိုင်ႈၸေႃး 20 ၸိူဝ်းၼႆႉၵူၺ်း။ ဢၼ်ၼၼ်ႉ မၼ်းပဵၼ်လွင်ႈတဵၵ်းတဵင်ၶႃႈႁႃႉ ဢမ်ႇၼၼ် ပဵၼ်လွင်ႈပၼ်လၵ်း ၵႃႈၶၼ်ထုၵ်ႇၶႃႈႁႃႉၼႆ ၶႃႈႁဝ်းၶႂ်ႈထၢမ်တွပ်ႇၵၼ်တင်း ၽူႈသိုဝ်ႇၶၢဝ်ႇ လႄႈ ဢၼ်ပဵၼ်ၸႂ်ၶူဝ်းၶဵဝ် SSPP ၵေႃႈ ၵူႈၸဝ်ႈၸဝ်ႈ ႁတ်းဢွၵ်ႇမႃးလၢတ်ႈတေႃႇၶႃႈႁဝ်းၸၢႆးဝၼ်း ႁႂ်ႈထၢမ်တွပ်ႇပၼ်ၵဝ်ၶႃႈၸၢႆးဝၼ်း ႁႂ်ႈမၼ်းၸႅင်ႈလႅင်းၼႄဢိတ်းၼိုင်ႈ။ ပေႃးဝႃႈ ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်း SSPP တႄႉ ပေႃးဝႃႈ ၵဝ်ၶႃႈထၢမ်ၵႂႃႇလွင်ႈ ပေႃႇလသီႇ ၼႂ်းတပ်ႉသိုၵ်း မီးဢီႈသင်လၢႆလၢႆၼႆ ၶဝ်ၸဝ်ႈဢမ်ႇတွပ်ႇလႆႈလႄႈ ၵဝ်ၶႃႈၵေႃႈ ၶဝ်ၸဝ်ႈၵေႃႈ ဢမ်ႇၶႂ်ႈလၢတ်ႈတေႃႇၵဝ်ၶႃႈ။ ပေႃးဝႃႈ ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်းႁေ တေတၢမ်တွပ်ႇၼႂ်းတပ်ႉသိုၵ်းၼၼ်ႉၼႆ ပေႃးဝႃႈ ဢမ်ႇတွပ်ႇပၼ် ပေႃႇလသီႇ ၼႂ်းတပ်ႉသိုၵ်းလႆႈတႄႉတႄႉၼၼ်ႉၼႆ ၶဝ်တေဢၢႆပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵဝ်ၶႃႈၸၢႆးဝၼ်းၵေႃႈ ၵူၼ်းႁူႉၸၵ်းၵေႃႈ သမ်ႉတေမီးဝႆႉတင်းၼမ်ဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်ၼႃႇ မီးဝႆႉတီႈမိူင်းသႁရတ်ႉဢမေႇရိၵႃႇၶဝ် မိူၼ်ၸိူင်ႉၼင်ႇ မိူင်းရတ်ႉသျႃးၶဝ် ၸႃႉၵႂႃႇၸိူဝ်းၼႆႉၵေႃႈ ၵပ်းသိုပ်ႇပၼ်ႁႅင်းၶၢဝ်ႇၸၢႆးဝၼ်း လွင်ႈဢၼ်လၢတ်ႈဝႃႈ ၵူၼ်းၵမ်ႈၼမ် ဢၼ်တီႈၵႂႃႇယူႇမိူင်းရတ်ႉသျႃးလႄႈ မိူင်းဢမေႇရိၵႃႇၼႆႉ တေပဵၼ်ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ၵမ်ႈပႃႈၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈသင်လႄႈ လႆႈဝႃႈၵႂႃႇၸွမ်းၸိူဝ်ႉႁိုဝ်ငိူၼ်ႈၶႆႈၽႂ်မၼ်း။ သင်ဝႃႈမီးပီႈၼွင်ႉပွၵ်ႈၵႂႃႇယူႇဝႆႉမိူင်းပုၼ်ႉယဝ်ႉၼႆ တေႁွင်ႉၸူးၵၼ်ၵႂႃႇ တေႁဵတ်းဝတ်းပႂ် ႁိုဝ်ဢမ်ႇၼၼ် မႃး ဢီႈသင်ဢႃႈ ပိူၼ်ႈႁွင်ႉ ပၢတ်ႉသပွတ်ႉ တီႈမၢၼ်ႈသေၵႂႃႇ။ ပေႃးဝႃႈၵႂႃႇတၢင်းပုၼ်ႉယဝ်ႉၼႆ မၼ်းၵတ်းယဵၼ်ဢေးသျႄးလီၼႃႇလႄႈ ၵမ်းၼႆႉတေလႆႈႁွင်ႉၵၼ်ၵႂႃႇ ပဵၼ်ၸိူဝ်ႉပဵၼ်သၢႆၸိူင်ႉၼၼ်ၶဝ်။ မိူၼ်ၸိူင်ႉၼင်ႇ ပီႈၼွင်ႉမိူင်းၵိုင်ႁဝ်းၶဝ်ၵႂႃႇၼႆႉ သမ်ႉၵႂႃႇတီႈ တေၵႂႃႇယူႇတီႈမိူင်းရတ်ႉသျႃး ႁိုဝ် မိူင်းရတ်ႉသျႃး ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ မီးဝႆႉတင်းၼမ်။ ၵွပ်ႈပိူဝ်ႈၼႆလႄႈ မိူင်းတႆးပွတ်းႁွင်ႇႁဝ်းၶႃႈ ပဵၼ်ၸိူင်ႉႁိုဝ်မႃး ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ဢၼ်ဝႃႈဢမ်ႇလႆႈသႂ်ႇၶွၼ်ႇ ဢမ်ႇလႆႈထမ်းၶွၼ်ႇလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈထၢမ်ဢိတ်းၼိုင်ႈဝႃႈ ဢၼ်တီႈၶဝ်ၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈၼွၵ်ႈမိူင်း သူင်ႇငိုၼ်းမိူဝ်း တႃႇတေသႂ်ႇၶွၼ်ႇ တႃႇတေထမ်း ၵူႈလွင်ႈလွင်ႈၼၼ်ႉ SSPP ႁဝ်းၶဝ်သမ်ႉဝႃႈ သိမ်းဢဝ်တီႈႁိူၼ်းတီႈယေး ၶၢႆၵိၼ်ပႅတ်ႈ ဢၼ်ဝႃႈၼၼ်ႉၵေႃႈ ၶႃႈႁဝ်းပေႉယိၼ်းလီဢၢႆတႅၼ်း တပ်ႉသိုၵ်းၼိုင်ႈလုၵ်ႈၼႆႉ ပေႃးဢမ်ႇဢဝ်တီႈလိၼ်ၵူၼ်းမိူင်းလႄႈ ႁိူၼ်းယေးၵူၼ်းမိူင်း ၶၢႆၵိၼ်ပႅတ်ႈၼၼ်ႉ တေဢမ်ႇမီးဢီႈသင်ၵိၼ် တွၼ်ႈတႃႇလဵင်ႉတွင်ႉတူဝ်ၸဝ်ႈၵဝ်ႇလႄႈ မုၵ်ႉၸုမ်းတူဝ်ၸဝ်ႈၵဝ်ႇယဝ်ႉႁႃႉ ၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်းၶႂ်ႈထၢမ်တူၺ်းဢိတ်းၼိုင်ႈ။ လွင်ႈဢၼ်ဝႃႈ သိုၵ်းလွႆၶဝ်မီးမိူင်းယဝ်ႉ ဢၼ်ဝႃႈၼၼ်ႉ ၵဝ်ၶႃႈပႆႇယုမ်ႇယမ်ဝႃႈ မိူင်းလွႆဢၼ်ဝႃႈၼၼ်ႉ မၼ်းၵေႃႈမီးၶဝ်။ ပေႃးဝႃႈၵႂၢမ်းတႆးႁဝ်းႁွင်ႉဝႆႉၵေႃႈ မိူင်းလွႆ မိူင်းလွႆၼႆႉ မၼ်းၵေႃႈမီးယူႇၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ဝႃႉ UWSA ၼႆႉ မၼ်းမီးတီႈပၢင်သၢင်း ဢၼ်ဝႃႈၼၼ်ႉၵေႃႈ ယၢမ်ႈယိၼ်းယူႇ။ ၵူၺ်းၵႃႈ ၶႂ်ႈလႆႈဢုပ်ႉပိူင်ႇမိူင်းတႆး တင်းမူတ်းတင်းသဵင်ႈ ဢၼ်ဝႃႈၼၼ်ႉတႄႉ ၵဝ်ၶႃႈႁၼ်ထိုင်ဝႃႈ ပေႃးဢမ်ႇၸႂ်ႉလၢႆး ၵတ်းယဵၼ်ဢုပ်ႇဢူဝ်းၵၼ်တႄႉ မၼ်းတေၵႂႃႇ ပဵၼ်ၵႂႃႇဢမ်ႇလႆႈ။ ဢုပ်ႉပိူင်ႇမိူင်းတႆး ဢၼ်ဝႃႈၼၼ်ႉ ၵဝ်ၶႃႈဝႃႈ မၼ်းပဵၼ်ၵႂႃႇဢမ်ႇလႆႈ။ သင်ဝႃႈ ၵႂႃႇႁူမ်ႈမၢၼ်ႈႁူမ်ႈၶႄႇသေမႃးၵေႃႈ မိူၼ်ၸိူင်ႉၼင်ႇ ၽႅၼ်ၵၢၼ်ၶဝ်ၸိူဝ်းၼၼ်ႉၵေႃႈ မၼ်းတိုၼ်းဢမ်ႇဢွင်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇဢွင်ႇၼႆႉ ပဵၼ်ၸိူင်ႉႁိုဝ်လႃႇၼႆ လွၵ်းလၵ်း လွၵ်းလၢႆး ပၵ်းတႃပႂ်ႉတူၺ်း လွင်ႈၸုမ်းႁဵတ်းသၢင်ႈသိုၵ်းဝႃႉ လႄႈ ၸုမ်းသိုၵ်းမၢၼ်ႈၼၼ်ႉၵေႃႈ မီးဝႆႉၵူႈမိူင်းမိူင်း။ ၵူၺ်းၵႃႈ ႁဵတ်းသင်လႄႈ ပိူၼ်ႈပၵ်းတႃပႂ်ႉတူၺ်းယူႇလႄႈ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ မၼ်းတေဢမ်ႇမီးတီႈသုၵ်ႉသၵ်ႉႁႃႉ ဢမ်ႇမီးတီႈၵတ်းယဵၼ်ႁႃႉ မၼ်းၵေႃႈမီးယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈပွတ်းၼိုင်ႈၵတ်းယဵၼ် ပွတ်းၼိုင်ႈတေသုၵ်ႉ။ ၵူၺ်းၵႃႈ ပွတ်းဢၼ်သုၵ်ႉၼိုင်ႈ ပွတ်းဢၼ်တီႈၵတ်းယဵၼ်ၼႆႉ ပႆႇသုၵ်ႉ ပေႃးၼႆၸိုင် ၵမ်းလိုၼ်းမႃး ပွတ်းဢၼ်သုၵ်ႉၼၼ်ႉ တေၵတ်းယဵၼ်၊ ပွတ်းဢၼ်ၵတ်းယဵၼ်ၼၼ်ႉ တေသုၵ်ႉ။ မၢၼ်ႈၼႆႉ မီးၽႅၼ်ၵၢၼ်ႁဵတ်းၸိူင်ႉၼၼ်၊ မၢၼ်ႈၼႆႉ မီးၽႅၼ်ၵၢၼ်ႁဵတ်းၸိူင်ႉၼႆၵႂႃႇတိၵ်းတိၵ်းလႄႈ တႃႇတေဢုပ်ႉပိူင်ႇလႆႈၵႂႃႇထႅင်ႈၶၢဝ်းႁိုင်ၼၼ်ႉၼႆႉ ၽႅၼ်ၵၢၼ်မၢၼ်ႈ ပိူၼ်ႈဝၢင်းဝႆႉမူတ်းယဝ်ႉ။ ၵမ်းၼႆႉ ၶႄႇၼႆႉ ဢမ်ႇၵဵဝ်ႇၵၼ်သင်တင်းမိူင်းႁဝ်း။ ၵူၺ်းၵႃႈ ၶႄႇၼႆႉ ဢမ်ႇၶႂ်ႈႁႂ်ႈၸုမ်း RCSS ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ။ ၵွပ်ႈသင်၊ ၵွပ်ႈပိူဝ်ႈဝႃႈ ၶဝ်ၵူဝ် လွၵ်းလၢႆးပၢႆး တီႇမူဝ်ႇၶရေႇသီႇ ႁိုဝ် လၢႆးၾႅတ်ႇတရႄႇၼၼ်ႉ ၶဝ်ႈၵႂႃႇထိုင်ၼႂ်းမိူင်းတႆး။ ပေႃးဝႃႈ ၶဝ်ႈၵႂႃႇထိုင်ၼႂ်းမိူင်းတႆးယဝ်ႉၼႆ မၼ်းတေဢမ်ႇၸၢင်ႈၸႂ်ႉၵိၼ်ၸုမ်း RCSS လႄႈသင်၊ လႅဝ်းၵေႃႈ မၼ်းတေဢမ်ႇၸၢင်ႈလွၵ်ႇၸႂ်ႉၸုမ်းၸၢဝ်းၶိူဝ်းၸိူဝ်းၼၼ်ႉလႄႈသင်၊ မၼ်းဢမ်ႇၸၢင်ႈႁဵတ်းလွၵ်းလၢႆးလႂ်လႄႈ မၼ်းတေဢိူမ်ႈၸမ်မိူင်းဝၼ်းတူၵ်းလႄႈ တင်းလႅၼ်လိၼ်တႆးၼႆႉ မၼ်းၸပ်းၵၼ်ဝႆႉလႄႈ ဢၼ်ၼႆႉ ၶႄႇလႆႈၵူဝ်ၵႂႃႇၸိူင်ႉၼႆလႄႈ တႃႇတေတတ်းၶႅင်ႈတတ်းၶႃ RCSS ပႅတ်ႈၼၼ်ႉၼႆႉ မၼ်းပဵၼ်ယွၼ်ႉလူၺ်ႈဝႃႈ ၸုမ်းလူင်ပွင်ၸိုင်ႈမိူင်းၶႄႇၶဝ် မီးငိုၼ်းသေ မုၼ်ႁႅင်းထႅင်ႈတင်း ၵမ်ႉထႅမ်လၢၵ်ႈၼၢၵ်ႈၵွင်ႈၵၢင်ႇ တီႈၸုမ်းၸၢဝ်းၶိူဝ်းပွတ်းႁွင်ႇ ၼင်ႇႁိုဝ်တေတိုၵ်း RCSS ၶၢဝ်းတၢင်းၸမ် 2 ပီၼၼ်ႉ ၸင်ႇၵွႆႈထွႆလူင်းမႃး။ ၵမ်းၼႆႉ တႃႇႁႂ်ႈ RCSS တေဢမ်ႇၸၢင်ႈၶိုၼ်ႈမိူဝ်းၶိုၼ်းၼၼ်ႉ ၵမ်းၼႆႉ ၸုမ်းၶႄႇၶဝ်သမ်ႉ ဢဝ်လွင်ႈတၢင်းၸုမ်းၶႄႇမေႃလႅၼ်ၼႆႉ မႃးပွႆႇပၼ်ၼႂ်းၼႃႈတီႈၸုမ်းသိုၵ်းလုၵ်ႉၽိုၼ်ႉ ဢၼ်ပဵၼ်ၸုမ်းဢူၺ်းလီပွတ်းႁွင်ႇၼၼ်ႉသေ တႃႇႁႂ်ႈၸုမ်းသိုၵ်း လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ ၶိုၼ်းမုၼ်းယႂ်ႇၶိုၼ်ႈမႃးထႅင်ႈႁေ တႃႇတေမီးႁႅင်း တႃႇတေသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇတီႈၶႄႇၼၼ်ႉ ႁႂ်ႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ဢၼ်ဢမ်ႇထူးဢမ်ႇသၢင်ႈ ဢၼ်ဢမ်ႇၸႂ်ႈၸိုဝ်ႈသဵင်ၼႃႇမႄႇယႂ်ႇလႄႈ ဢမ်ႇၸႂ်ႈမီးၵူၼ်းပၢႆးဝူၼ်ႉ ၸၼ်ႉသုင်ၼႂ်းၸုမ်းၶႄႇ ဢၼ်တီႈၶဝ်ၺွပ်းသူင်ႇၼၼ်ႉ ပဵၼ်ၵူၼ်းမၢၵ်ႇတိပ်းမၢၵ်ႇတွပ်ႇဢွၼ်ႇမၼ်းၵူၺ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ပဵၼ်ႁူဝ်ၼႃႈၸုမ်းၵျႃႉၽႅၼ်ႉတႄႉတႄႉၼၼ်ႉ ၵႂႃႇၵႂႃႇမႃးမႃး လွတ်ႈလွတ်ႈလႅဝ်းလႅဝ်း ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ။ ၵူၺ်းၵႃႈ ႁဵတ်းသင်လႄႈဝႃႈၼၼ်ၼႆ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈမိၼ်းဢွင်ႇလၢႆႇၵေႃႈလႆႈၵိၼ်၊ ငိုၼ်းသူးတွင်း တီႈဢၼ်ၸုမ်းၵျႃႇၽႅၼ်ႉ။ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈဝႃႉၵေႃႈ လႆႈၵိၼ်ငိုၼ်း ၵႃႈဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉ။ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းမုၵ်ႉၸုမ်း SSPP ၵေႃႈ လႆႈၵိၼ်ၼမ်ႉတူၵ်းၼမ်ႉယွတ်ႈ ဢွၼ်ႇဢိတ်းဢွတ်း။ ပေႃးပိူၼ်ႈလႆႈ 1000 မၼ်းလႆႈ 300။ မိူၼ်ၸိူင်ႉၼင်ႇ 2300 ၼႆႉ မၢၼ်ႈ 1000 ဝႃႉ 1000 SSPP 300။ ၵွပ်ႈပိူဝ်ႈၸိူင်ႉၼႆလႄႈ SSPP ၼႆႉ ဢမ်ႇယၢမ်ႈတွၼ်ႉလႆႈမီးငိုၼ်းၶဝ်ႈမႃးငၢႆႈၸိူင်ႉၼႆလႄႈ လႆႈမႃးဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉၼၼ်ႉ လႆႈႁွင်ႉဝႃႈ မၢၼ်ႈပဵၼ်ဢူႈ ဝႃႉပဵၼ်ပီႈဢၢႆႈမၼ်းၵမ်းသိုဝ်ႈယဝ်ႉ။ ဢၼ်ၼႆႉ ၸၢႆးဝၼ်းထတ်းသၢင်တူၺ်းလီလီ ပေႃးဢၼ်ၵဝ်ၶႃႈလၢတ်ႈလႄႈ ဢမ်ႇမႅၼ်ႈၼႆၸိုင် မႃးပၢတ်ႇၶေႃးၵဝ်ၶႃႈပႅတ်ႈၵေႃႈလႆႈ။ ၵွပ်ႈပိူဝ်ႈဝႃႈ ၵၢၼ်ဢၼ်တီႈၵဝ်ၶႃႈလၢတ်ႈဢွၵ်ႇၸိူဝ်းၼႆႉ ၵဝ်ၶႃႈပဵၼ်ၵူၼ်းယူႇၼႂ်းၼႆႉသေ လဵပ်ႈႁဵၼ်းတူၺ်း မဵဝ်းဢၼ်ပိူၼ်ႈဝႃႈ ၼမ်ႉၼမ်ၼမ်ႉပေႉၾႆး ၾႆးၼမ်ၾႆးပေႉၼမ်ႉ ဢၼ်ဝႃႈၼၼ်ႉ လူဝ်ႇလႆႈယူႇၸွမ်းၶၢဝ်းယၢမ်းဢၼ်ၶိုၵ်ႉၶႅမ်ႉၼၼ်ႉသေ ၸင်ႇၵွႆႈဢဝ်ၶၢဝ်ႇၼၼ်ႉ သူင်ႇပၼ်ၸၢႆးဝၼ်းႁဝ်းၶႃႈ ႁႂ်ႈထတ်းသၢင်လႄႈ ၽတ်းႁေႃးဢၢၼ်ႇၼႄၵူၼ်းတင်းၼမ် ႁႂ်ႈပေႃးလႆႈႁူႉ ၽႅၼ်ၵၢၼ်ၸိူဝ်းၼႆႉ လွတ်ႈလွတ်ႈလႅဝ်းလႅဝ်း။ ၵူၺ်းၵႃႈ ဢၼ်ၵဝ်ၶႃႈလႆႈသူင်ႇၵႂႃႇပၼ်ၸၢႆးဝၼ်းၼႆႉၼႆၸိုင် ပဵၼ်လွင်ႈတႄႉတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇမီးၽႂ်ႁတ်းလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၵူၼ်းၼႂ်းမုၵ်ႉၸုမ်း SSPP ႁဝ်းၶႃႈၼႆႉ မၢင်ၵေႃႉဢၼ်လႆႈယိပ်းၵူၼ်းဝႆႉ 10 ၵေႃႉႁိုဝ် 12 ၵေႃႉၼၼ်ႉ တမ်ႉဢမ်ႇလႆႈယိပ်းၽူင်းၵေႃႈမီးၶႃႈဢေႃႈ။ ပေႃးၶဝ်ဢမ်ႇဝႆႉၸႂ် ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၵၢၼ်လွၵ်းလၢႆးဢၼ်တီႈလွၵ်ႇလႅၼ်ပႅတ်ႉထိုင်ၵူၼ်းမိူင်း ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇမီးတႃႇတေၵိၼ်ၵေႃႈ မိူဝ်ႈလဵဝ်ၼႆႉ ႁဵတ်းႁုင်တူမ်ႈယႃႈ တႃႇတေသူင်ႇဢွၵ်ႇၵႂႃႇတၢင်းမိူင်းထႆးၵေႃႈ ဢမ်ႇလႆႈယဝ်ႉ၊ သူင်ႇၶဝ်ႈၵႂႃႇတၢင်းမိူင်းလၢဝ်းၵေႃႈ ဢမ်ႇလႆႈယဝ်ႉ။ ၵမ်းၼႆႉ တေလႆႈသူင်ႇၵႂႃႇဝႆႉတီႈ ၼႄႇၸပ်းမိူင်းလၢဝ်းလႄႈ တီႈသၢမ်လဵမ်ႇထွင်းၶမ်းၼႆႉ မီးဝႆႉတင်းၼမ်။ ၵွပ်ႈပိူဝ်ႈၼၼ်လႄႈ ၶဝ်ႈၾင်ႇထႆးၵေႃႈ ပိူၼ်ႈယွပ်းလႆႈၵူႈဝၼ်း။ မိူၼ်ၸိူင်ႉၼင်ႇ ၵူၼ်းလူင်ႁဝ်းၶႃႈ ၼႂ်းမုၵ်ႉၸုမ်းၼႆႉ ဢမ်ႇႁဵတ်းဢၼ်ဝႃႈၼၼ်ႉ ဢမ်ႇၸႂ်ႈၶႃႈ။ ႁဵတ်းၵၼ်ၵူႈၵေႃႉ။ ၵူၺ်းၵႃႈ ၵမ်ႈၽွင်ႈပဵၼ်ၵူၼ်းတေႃႉ ၵမ်ႈၽွင်ႈပဵၼ်ၵူၼ်းႁုင် ၵမ်ႈၽွင်ႈပဵၼ်ၸဝ်ႈႁူင်း ၵမ်ႈၽွင်ႈၵေႃႈပဵၼ်ၽူႈၵႃႉ ၸႃႉၵႂႃႇၸိူဝ်းၼႆႉလႄႈ ဢၼ်ႁဝ်းၶႃႈတႄႉ လႆႈႁၼ်တႅတ်ႈတႅတ်ႈတေႃးတေႃးၶႃႈဢေႃႈ လွင်ႈတၢင်းၸိူဝ်းၼႆႉ။ မိူၼ်ၸိူင်ႉၼင်ႇ ၽၢႆႇဢွၵ်ႇလွႆႁူၼ်းၵေႃႈ မီးဝႆႉသွင်ႁူင်း၊ ၽၢႆႇတၢင်းဢွၵ်ႇၵေးသီး မီးဝႆႉထႅင်ႈၼိုင်ႈႁူင်း ပဵၼ်ၶွင်ၸဝ်ႈလႂ်တႄႉ ၶႃႈႁဝ်းၸင်ႇၵွႆႈမႃးလၢတ်ႈတီႈလင်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလၢတ်ႈၼႆႉ ဢၼ်မႃးႁဵတ်းလႄႈ ဢၼ်ပဵၼ်ၵေႃႉႁုင်ၼၼ်ႉ ပဵၼ်လၢဝ်းပၢၼ်ႇၶႄႇ ႁူမ်ႈဝႃႉၵမ်းသိုဝ်ႈၶႃႈ။ မိူၼ်ၸိူင်ႉၼင်ႇ ႁဵတ်းဢွၵ်ႇမႃးလႆႈၼႆႉ တေႁဵတ်းပဵၼ်မၢၵ်ႇသၢမ်ၵိပ်ႇ။ SSPP ဢၼ်ပဵၼ်ၵူၼ်းလူင် SSPP ႁဝ်းၶႃႈၼၼ်ႉ ၼိုင်ႈၵိပ်ႇ၊ လၢဝ်းပၢၼ်ႇၶႄႇ ၼိုင်ႈၵိပ်ႇလႄႈ ဝႃႉ UWSA ၼိုင်ႈၵိပ်ႇ။ ႁဵတ်းၸိူင်ႉၼႆသေ ပေႃးဢမ်ႇသၢင်ႈၶွၼ်ႇၵေႃႈဢမ်ႇလႆႈ၊ မၢင်ပွၵ်ႈဢဝ်လူင်းၵႂႃႇတၢင်းမၼ်းတလေး တႃႇတေထိုင်ၶဝ်ႈၵႂႃႇၼႂ်းမိူင်းယၵ်ႉၶႅင်ႇၼၼ်ႉၵေႃႈ ၸႂ်ႉၶၢဝ်းယၢမ်းပဵၼ် 14 15 ဝၼ်း ၸင်ႇထိုင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ငိုၼ်းၼႆႉတႄႉ ပဵၼ်ငိုၼ်းသိုဝ်ႈတၢင်းၵမ်ႈပႃႈၼမ်။ ပေႃးဝႃႈပဵၼ်ၶွင်ၸဝ်ႈၼႆႉ ၵႃးၸဝ်ႈၼၼ်ႉၼႆတႄႉ ဢမ်ႇမီးၽႂ်ႁတ်းၵူတ်ႇ တူတ်ႇထတ်း ၸွမ်းၵိၵ်ႉၸွမ်းလၢၼ်ႇၼၼ်ႉသေဢိတ်း။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်လႆႈငိုၼ်းမႃးလဵင်ႉတႃႇၼႂ်းမုၵ်ႉၸုမ်းႁဝ်းၶႃႈ မိူဝ်ႈလဵဝ်ၼႆႉတႄႉ ပဵၼ်လွင်ႈဢၼ်ဢဝ်ႁူမ်ႇလူမ်ႈၵျႃႇၽႅၼ်ႉၼႆႉ ပဵၼ်ဢၼ်လႆႈလီတႄႉတႄႉ။ မိူၼ်ၸိူင်ႉၼင်ႇ ဢၼ်လႆႈလီတႄႉတႄႉၼၼ်ႉၼႆၵေႃႈ ဢမ်ႇဝႃႈ လုၵ်ႈၼွင်ႉတပႄးတႄႉ တိုၵ်ႉၵိၼ်ၼေႃႇယူႇ။ ၵူၺ်းၵႃႈ ၽူႈယႂ်ႇၵူၼ်းလူင်တႄႉ ၵိၼ်တွင်ႉပေႃးပႅင်ယဝ်ႉၶႃႈ ၸၢႆးဝၼ်းမိူဝ်ႈလဵဝ်ၼႆႉ။ ႁဵတ်းႁိုဝ်လႄႈဝႃႈၼၼ် ပေႃးဝႃႈပိူၼ်ႈသႂ်ႇသၢင်ႈမႃး ပိူၼ်ႈဢမ်ႇလႆႈသၢင်ႈတီႈႁဝ်း ပိူၼ်ႈသၢင်ႈတီႈၵူၼ်းလူင်။ ပေႃးမိူၼ်ၸိူင်ႉၼင်ႇ ပိူၼ်ႈလႆႈငိုၼ်းႁူဝ်ႁဵင်မၼ်းမႃးယဝ်ႉ ပိူၼ်ႈသမ်ႉမႃးပၼ်ႁဝ်းၶႃႈ ငိုၼ်းႁူဝ်ပၢၵ်ႇမၼ်းႁေ ၵမ်ႈၽွင်ႈၵေႃႈ သမ်ႉပႆယုၵ်ႉယွင်ႈၽူႈယႂ်ႇၵူၼ်းလူင်ဝႃႈ လႆႈၵိၼ်ၼိူဝ်ႉ လႆႈၵိၼ်ပႃ ဢွၼ်ႇဢိတ်းဢွတ်းသေ ဢွၼ်ၵၼ်လီၸႂ်။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈတႄႉ ၶွင်ဢမ်ႇယၢမ်ႈလႆႈမီးငိုၼ်း ဢမ်ႇယၢမ်ႈလႆႈၵိၼ်ၼိူဝ်ႉၵိၼ်ပႃလႄႈ လႆႈၵိၼ်ၼိူဝ်ႉၵိၼ်ပႃဢွၼ်ႇၵူၺ်းၵေႃႈ ၸူမ်းၼမ်ၼႃႇတႄႉၶႃႈ ၸၢႆးဝၼ်း။ ဢၼ်ၸၢႆးဝၼ်းၶဝ်လၢတ်ႈမႃးၸိူဝ်းၼၼ်ႉ ဢမ်ႇၸႂ်ႈလွင်ႈသႄႉၶႃႈ။ လွင်ႈတႄႉဢၼ်ၸၢႆးဝၼ်းလၢတ်ႈၼၼ်ႉ မီးၵူၼ်းယုမ်ႇယမ်ႁူဝ်ပၢၵ်ႇတဵမ်။ ၵူၺ်းၵႃႈ ၵူၼ်းဢၼ်ပဵၼ်ၸႂ်ၵူၼ်းလူင်ႁဝ်းၶႃႈၼၼ်ႉတႄႉ ၶႂ်ႈထၢမ် ပၢတ်ႇထိုဝ်ၶေႃးၸၢႆးဝၼ်းၵူႈဝၼ်းၵေႃႈမီးၶႃႈဢေႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးဝႃႈၸိူင်ႉၼႆၼႆ ၶဝ်ၵေႃႈၸဝ်ႈၵေႃႈသမ်ႉတေၽိတ်းၸႂ်ၶႃႈ။ ၵူၼ်းသူင်ႇၶၢဝ်ႇၼၼ်ႉၵေႃႈ ယူႇၼႂ်းမုၵ်ႉၸုမ်းသူၸဝ်ႈၶႃႈ။ ဢၼ်မၼ်းလၢတ်ႈဝႃႈ ၾႆးၼမ်ၾႆးပေႉၼမ်ႉ ၼမ်ႉၼမ်ၼမ်ႉပေႉၾႆး ဢၼ်ဝႃႈၼၼ်ႉ ပေႃးႁဵတ်းၼမ်ႉလႆႈတႆးၽိူင်းၼႆ ၵူၼ်းမိူင်းၵေႃႈတေၵတ်းယဵၼ် ၽေးၶဵၼ်ၵေႃႈတေဢမ်ႇထိုင်တူဝ်မၼ်းၸဝ်ႈၼႆ ၶႃႈႁဝ်းယုမ်ႇယမ် ယုၵ်ႉယွင်ႈဢဝ်ၼမ်ႉၸႂ်မၼ်း တႄႉတႄႉဝႃႈဝႃႈၶႃႈ။ ယုၵ်ႉယွင်ႈဢဝ်ၼမ်ႉၸႂ်မၼ်းၸဝ်ႈတႄႉတႄႉၶႃႈ။ ၵွပ်ႈပိူဝ်ႈၼႆလႄႈ ယူႇပွတ်းလႂ်တွၼ်ႈလႂ်တႄႉ ၵဝ်ၶႃႈတေဢမ်ႇလၢတ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းသူင်ႇၶၢဝ်ႇၼႆႉ ပဵၼ်ၵူၼ်းဢၼ်လမ်ႇလွင်ႈတႄႉတႄႉၶႃႈ။ ပဵၼ်ၵူၼ်းဢၼ်လမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်လမ်ႇလွင်ႈၼႆႉ မီးသင် မီးပဵၼ်ၵူၼ်းသူင်ႇၶၢဝ်ႇၼၼ်ႉ ၵမ်းသိုဝ်ႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ ထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ပဵၼ်ၶၢဝ်ႇလၵ်းလၵ်းၵေႃႈ ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉႁေ ၶႃႈႁဝ်းၸၢႆးဝၼ်း တေဢဝ်မႃးၸွမ်ၸိမ်းပၼ်ၸိူင်ႉၼၼ်ၶႃႈ။ မိၼ်းဢွင်ႇလၢႆႇလၢတ်ႈဝႃႈ ပေႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵွင်ႈၵၢင်ႇၸၢဝ်းၶိူဝ်း ဢမ်ႇမီးယဝ်ႉၵွၼ်ႇ လွင်ႈတပ်ႉသိုၵ်းၶဝ်ႈပႃး ႁူမ်ႈသေ ႁူမ်ႈသၽႃးၵေႃႈ တေလူတ်းယွမ်း။ ဝၼ်းထီႉ 7 12 လိူၼ် ပီ 2025 သႅဝ်းႁၢၼ်။ ဝၼ်းထီႉ 6 12 လိူၼ် ပီ 2025 မိူဝ်ႈဝႃးၼႆႉ ၽူႈၼမ်းသိုၵ်းမၢၼ်ႈ ၸွမ်သိုၵ်းလူင် မိၼ်းဢွင်ႇလႅင်ႇ လႆႈႁူပ်ႉထူပ်း ၽူႈမီးၸၼ်ႉလႄႈ ၵူၼ်းသိုၵ်း တီႈတပ်ႉပၢင်သဝ်း ဝဵင်းပၢင်ဢူးလူင် ဢမ်ႇၼၼ် ႁွင်ႉဝႃႈ ဝဵင်းပၢင်ႁူးလူင် မိူဝ်ႈဝႃးၼၼ်ႉသေ လၢတ်ႈဝႃႈ သင်ဝႃႈ တီႇမူဝ်ႇၶရေႇသီႇ ၶိုပ်ႈၼႃႈၶိုၼ်ႈယႂ်ႇ ႁိူဝ်ႈႁိူင်းမႃးယဝ်ႉပေႃးၼႆ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇမီးယဝ်ႉၼႆ လွင်ႈတပ်ႉသိုၵ်း တပ်ႉမတေႃႇၶဝ် ၶဝ်ႈၵဵဝ်ႇပႃးၼႂ်းသၽႃးၼၼ်ႉၵေႃႈ မၼ်းတေလူတ်းယွမ်းၵႂႃႇလႆႈ လွႆးလွႆးၵူၺ်း ဝႃႈၼႆ။ တပ်ႉသိုၵ်း တပ်ႉမတေႃႇၼႆႉ ပဵၼ်ၽူႈဢွၼ်ႁူဝ်ၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈမႃး ၸဵမ်မိူဝ်ႈပူၼ်ႉမႃးသေ ပေႃးဢဝ်ငဝ်းလၢႆးယၢမ်းလဵဝ်ဝႃႈၸိုင် တေသိုပ်ႇဢွၼ်ႁူဝ်ၵၢၼ်မိူင်းၵႂႃႇထႅင်ႈယူႇၼႆ တပ်ႉသိုၵ်းမၢၼ်ႈလၢတ်ႈၼင်ႇၼႆ။ ၼွၵ်ႈလိူဝ်သေၼၼ်ႉ မိၼ်းဢွင်ႇလၢႆႇ လၢတ်ႈထႅင်ႈဝႃႈ ပုၼ်ႈၽွၼ်းတပ်ႉသိုၵ်း တပ်ႉမတေႃႇၼႆႉ ပဵၼ်တႃႇႁဵတ်းၵၢၼ်ၵႅတ်ႇၶႄၸိူဝ်ႉၸၢတ်ႈသေတႃႉ ပေႃးဢဝ်ငဝ်းလၢႆးယၢမ်းလဵဝ်ဝႃႈပေႃးၼႆၸိုင် မၼ်းၵေႃႈမီးပုၼ်ႈၽွၼ်းတႃႇႁူမ်ႇလူမ်ႈငမ်း ၼိူဝ်လွင်ႈလုၵ်ႉၽိုၼ်ႉၼႂ်းမိူင်းၼႆႉယူႇဝႃႈၼႆ။ ယၢမ်းလဵဝ်ယူႇတီႈ ၽၢႆႇတပ်ႉမတေႃႇသိုၵ်း တပ်ႉမတေႃႇ လႆႈဢွၼ်ႁူဝ်ၸတ်းႁဵတ်းပၢင်လိူၵ်ႈတင်ႈ ႁွင်ႉပၢင်ၵုမ်သၽႃး ၼင်ႇႁိုဝ် ၽၢႆႇတပ်ႉသိုၵ်း တေသိုပ်ႇႁဵတ်းသၢင်ႈပုၼ်ႈၽွၼ်း ဢွၼ်ႁူဝ်ၵၢၼ်မိူင်းၵႂႃႇၼၼ်ႉၵေႃႈ တိုၵ်ႉႁၢင်ႈႁႅၼ်းဝႆႉယူႇၼႆ ၽူႈၼမ်းၵေႃႇမသျိၼ်ႇသိုၵ်းမၢၼ်ႈ လၢတ်ႈၵႂႃႇၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 7 12 လိူၼ် ပီ 2025 ၼၼ်ႉၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ႁႃႉ ႁဵတ်းႁိုဝ် ၸုမ်းလုၵ်ႉၽိုၼ်ႉၸိူဝ်းၼႆႉ သင်ဝႃႈသူႁူမ်ႈမိုဝ်းၵၼ်ၼႆ တိုၵ်းပေႃးၼႆၸိုင် မၢၼ်ႈၼႆႉတိုၼ်းလူမ်ႉၶႃႈ။ ပေႃးဝႃႈဢမ်ႇႁူမ်ႈမိုဝ်းၵၼ်သေ တိုၵ်းပေႃးၼႆတႄႉ ၵွႆၽႂ်ၵွႆမၼ်း တၢႆၽႂ်တၢႆမၼ်း သုမ်းၽႂ်သုမ်းမၼ်း ၶိုတ်းၼႃႈပေႃႈမႄႈပီႈၼွင်ႉၵူၼ်းမိူင်းၵူၺ်း ဢမ်ႇမီးလွင်ႈသင်။ တႃႇယွမ်းၶျႃႉၵွင်ႈပၼ်မၢၼ်ႈမူတ်းမူတ်း ႁႂ်ႈမၢၼ်ႈဢုပ်ႉပိူင်ႇ ၶႂ်ႈတၢႆၵေႃႈတၢႆ ၶႂ်ႈမၢၼ်ႈၶႂ်ႈယိုဝ်းၸိူင်ႉႁိုဝ်ၵေႃႈယိုဝ်းႁေ ၼႆႉလီၵႂႃႇ ႁဝ်းၸၢဝ်းၶိူဝ်း မႃးဢဝ်ၵၼ်တၢႆၶိုၼ်း မႃးဢဝ်ၵၼ်မွႆး မႃးတဵၵ်းတဵင်ၶီႇၼဵၵ်းၵၼ်ယူႇ ႁဵတ်းၼႆၸိုင် ပေႃးႁဝ်းဢမ်ႇၽွမ်ႉၵၼ်ၼႆ ၽႂ်တေမႃးၽွမ်ႉႁဝ်းလႃႇ။ ႁဝ်းတေႁႂ်ႈမၢၼ်ႈမႃးၽွမ်ႉႁဝ်း ႁဝ်းတေ မၼ်းဢဝ်ငမ်းယဵၼ်ၸုမ်းၼိုင်ႈ မၼ်းၶိုၼ်းၵႂႃႇတိုၵ်းထႅင်ႈၸုမ်းၼိုင်ႈ၊ မၼ်းတိုၵ်းပေႉၸုမ်းၼၼ်ႉ မၼ်းၵႂႃႇၵိုတ်းတိုၵ်းၸုမ်းၼၼ်ႉ မၼ်းၶိုၼ်းမႃးတိုၵ်းထႅင်ႈၸုမ်းၼႆႉ မၼ်းႁဵတ်းၼၼ်ၵူၺ်း ၽႅၼ်ၵၢၼ်မၼ်း။ တႃႇဝႃႈမၼ်းတေဢွင်ႇပေႉလႆႈၵူႈလွင်ႈလွင်ႈၼၼ်ႉ မၼ်းတိုၼ်းတေဢမ်ႇပဵၼ်လႆႈၶႃႈၼႃႇ။ မၼ်းတိုၼ်းတေဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလႆႈလၢတ်ႈၵႂႃႇၸိူဝ်းၼၼ်ႉ မၼ်းပဵၼ်ပိူင် မၼ်းပဵၼ်ပိူင်ဢၼ်တီႈ ၽႅၼ်ၵၢၼ်ပိူၼ်ႈဝၢင်းဝႆႉတင်းပိုၵ်းယဝ်ႉ။ ပေႃးဝႃႈၸုမ်းသိုၵ်းလႂ်ၸုမ်းသိုၵ်းၼိုင်ႈ ပေႃးၼႆၸိုင် ႁဵတ်းၵႂႃႇၵေႃႈ မၼ်းဢမ်ႇမီးၵႃႈၶၼ်သင်ၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ တပ်ႉသိုၵ်းတႆး SSPP မႄးတၢင်း သိူဝ်ႇတၢင်း ၼႂ်းၵႄႈၵၢင် လၢႆးၶႃႈ မိူင်းၼွင် တႃႇတေႃႉ ထၢၼ်ႇႁိၼ် ပွတ်းဝၢၼ်ႈပၢင်ႇ ပဵၼ်ၸိူင်ႉႁိုဝ်ၶႃႈၼႆႉ တႃႇလဝ်ႈပၢၼ်ႇၶႄႇၶဝ်ၼႆႉၼႃႇ တႃႇလဝ်ႈပၢၼ်ႇၶႄႇၶႃႈ ဢမ်ႇၸႂ်ႈတႃႇႁဵတ်းပၼ်တႃႇၵူၼ်းမိူင်းၶႃႈ။ ၵဝ်ၶႃႈလႆႈႁၼ် ၽၢႆႇၶၢဝ်ႇ SSPP ဢၼ်ပဵၼ်ၸိုဝ်ႈဝႃႈ ၺႃႈၶၼ်းဝၢၼ်ႈလၢင်းၶိူဝ်းၼၼ်ႉ လၢတ်ႈဝႃႈ SSPP ၵဵပ်းၶွၼ်ႇၵူၼ်းမိူင်းၵေႃႈ ဢမ်ႇလႆႈႁဵတ်း ဢမ်ႇလႆႈၵိၼ်လူး ဢၼ်ဝႃႈၼၼ်ႉ။ ဢၼ်ၼႆႉၶႃႈ ပိူၼ်ႈၶၢႆၽႅၼ်ႇလိၼ် ပိူၼ်ႈၶၢႆၵိၼ်ၶွင် တႂ်ႈလိၼ်မိူင်းတႆးႁဝ်းၶႃႈၼႆႉ ဢၼ်တီႈႁဵတ်းၵႂႃႇ တီႈၵေးသီး တီႈၵေးသီးၼၼ်ႉ ၸမ်တေမူတ်းယဝ်ႉၶႃႈ။ ၵူၼ်းမိူင်းပွင်ႉၶၢင်းတၢၼ်ႇႁိုဝ် ၽၢႆႇၶၢဝ်ႇ SSPP ဢမ်ႇဢွၵ်ႇမႃးလၢတ်ႈသေဢိတ်းၶႃႈဢေႈ ပွတ်းတွၼ်ႈၼႆႉ။ ဝႃႈလႃႈၵေႃႈ ၽၢႆႇၶၢဝ်ႇ SSPP ၶဝ်ဢမ်ႇလႆႈလူင်းလဵပ်ႈႁဵၼ်းတူၺ်း ၼႂ်းပိုၼ်ႉတီႈၶႃႈႁႃႉတေႃႈ ဢၼ်ၼႆႉၶႃႈ။ ပေႃးဝႃႈၶႂ်ႈတၢင်တွပ်ႇၵၼ်တင်းၶႃႈ ၽွမ်ႉတႃႇသေႇၶႃႈ ၵေႃႉလႂ်ၼႃႇ ၵေႃႉလႂ် ဢၼ်ပဵၼ်ၸႂ်ၶူဝ်းၶဵဝ်လႄႈ ဢၼ်ပဵၼ်ၽၢႆႇၶၢဝ်ႇၶူဝ်းၶဵဝ်ၼၼ်ႉ ၶႃႈႁဝ်းၽွမ်ႉတႃႇတေဢုပ်ႇလႆႈၵူႈၵေႃႉ ဢုပ်ႇလႆႈၵူႈမိူဝ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းဢၼ်မေႃသႄႉ မေႃၼႄး ဢမ်ႇၸႂ်ႈၶႃႈ။ သူၸဝ်ႈၶိုၼ်းၵႂႃႇထတ်းထၢင်တူၺ်း ၽႂ်လႃႇဢမ်ႇၵူဝ်တၢႆ ပေႃးပဵၼ်ၸႂ်တပ်ႉသိုၵ်း မၼ်းၵေႃႈၵူဝ်တၢႆ။ မိူၼ်ၸိူင်ႉႁဝ်းၶႃႈၼႆႉ ပဵၼ်ၵူၼ်းမိူင်းယူဝ်းယူဝ်း ဢမ်ႇၸႂ်ႈပဵၼ်ၸႂ်ၽၢႆႇလႂ် ဢၼ်ၼႆႉၶႃႈ လီလႆႈထတ်းသၢင်ၼိူဝ်ၵူၼ်းမိူင်း လီလႆႈလၢတ်ႈတၼ်းပုၼ်ႈတႃႇၵူၼ်းမိူင်း။ ဢၼ်သိုၵ်းႁဵတ်းလႄႈ ဢၼ်ၵူၼ်းမိူင်းတေလႆႈႁပ်ႉၼၼ်ႉ မီးသင် ဢမ်ႇမီးသင်ၶႃႈ။ မီးလွင်ႈယုပ်ႈယွမ်းလၢႆလၢႆ။ သင်ဝႃႈပိူၼ်ႈတေဢဝ်ထၢၼ်ႇႁိၼ်မိူင်းတႆးၶၢႆၵႂႃႇၵူႈတီႈတီႈ ပေႃးၼႆၼၼ်ႉ တွင်းသူၸဝ်ႈႁူႉၶႃႈ။ ၽွၼ်းတုမ်ႉယွၼ်ႈၵူၼ်းမိူင်းတႆး ယေႃးၵႃႇ လွင်ႈၶီႈၽုၼ်ႇဝႃႈ လွင်ႈမူၼ်ႇမူၵ်ႉဝႃႈ လွင်ႈၼမ်ႉလိၼ်ႁိၼ်ၽႃ ၼမ်ႉတီႈၵိၼ်လိၼ်တီႈယူႇၸိူဝ်းၼၼ်ႉ မၼ်းမီးပၼ်ႁႃတင်းမူတ်းၶႃႈ ပုၼ်ႈတႃႇၵူၼ်းမိူင်းတႆးႁဝ်း။ ဢၼ်ပဵၼ်လဝ်ႈပၢၼ်ႇပိူၼ်ႈၼႆႉ ပိူၼ်ႈဢဝ်ၵႂႃႇယဝ်ႉ ပိူၼ်ႈဢမ်ႇႁူႉလွင်ႈသင်ၶႃႈ။ ဢၼ်ပဵၼ်ၵူၼ်းၶၢႆၵိၼ်ၼၼ်ႉၵေႃႈ ၶဝ်ၵေႃႈဢမ်ႇလႆႈယူႇၼႂ်းပိုၼ်ႉတီႈ။ ၵူၼ်းၼႂ်းပိုၼ်ႉတီႈၼၼ်ႉ ဢၼ်တေလႆႈႁပ်ႉၽွၼ်းတုမ်ႉယွၼ်ႈ လွင်ႈတုမ်ႉတိူဝ်ႉလူင်ၸိူဝ်းၼႆႉ မၼ်းတေပဵၼ်မႃးၸိူင်ႉၼႆၶႃႈၼႃႇ၊ မၼ်းတေပဵၼ်မႃးၸိူင်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၾဵတ်ႉပုၵ်ႉၼႆႉၵေႃႈ ပဵၼ်သင်ၵေႃႈဢမ်ႇႁူႉၶႃႈၼေႃႈ၊ 2-3 ဝၼ်းၼေႃႈ ၶဝ်ႈဢမ်ႇလႆႈၶႃႈ။ မၼ်းတႃႇတေၽဝ်ပႅတ်ႈယဝ်ႉ။ ၵမ်းၼႆႉ ၶႃႈတေမႃးၽတ်းႁေႃးတေႃႇတႆႇၶႆႈၶၢဝ်ႇၼႄပီႈၼွင်ႉၶဝ်ထႅင်ႈဢိတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးလႄႈ မိူင်းၶမဵၼ် မီးပၼ်ႁႃၵၼ် မိူဝ်ႈၼႂ်းဝၼ်းထီႉ 7 12 လိူၼ် ပီ 2025 ယၢမ်းဝၢႆးဝၼ်း ဝၢႆး 2 မူင်းၼၼ်ႉ သိုၵ်းၶမဵၼ် လႆႈပိုတ်ႇၼႃႈသိုၵ်း ၸူးသိုၵ်းထႆးထႅင်ႈ။ ၽၢႆႇသိုၵ်းထႆး လႆႈႁပ်ႉမၢတ်ႇၸဵပ်းၼိုင်ႈၵေႃႉ လႄႈ လႆႈၺႃးမၢၵ်ႇၵွင်ႈ တီႈသိူဝ်ႈၵၼ်မၢၵ်ႇၵွင်ႈၼိုင်ႈၵေႃႉ လႄႈ ဢမ်ႇမီးလွင်ႈလူႉသုမ်း။ ဢၼ်ၼႆႉ ၽၢႆႇသိုၵ်းထႆးၶဝ် လႆႈသင်ႇၵၢၼ်သိုၵ်း တူဝ်ႈတွပ်ႇၶိုၼ်း ၽၢႆႇမိူင်းၶမဵၼ်လႄႈ ၽၢႆႇမိူင်းၶမဵၼ်ၶဝ် ၶိုၼ်းလႆႈဢဝ်ၵွင်ႈယႂ်ႇၵွင်ႈလူင် ယိုဝ်းၵႅတ်ႇၶႄတူဝ်သေ ၶိုၼ်းလႆႈထွႆဢွၵ်ႇၵႂႃႇ ၼႂ်းၼႃႈတီႈပဵၼ်ပၢင်တိုၵ်းၼၼ်ႉၼႆ။ ဢၼ်ၼႆႉၵေႃႈ ၽၢႆႇလူင်ပွင်ၸိုင်ႈထႆးၶဝ် ဝိပ်ႇဢဝ်ၵူၼ်းမိူင်းၶမဵၼ်ၼၼ်ႉ သင်ဝႃႈဝတ်းဝႆႉ ဝတ်းသပွတ်ႇၶဝ် တေမူတ်းဢသၢၵ်ႈ တေႃႇယူႇၵႂႃႇၼၼ်ႉၼႆ တေဢမ်ႇတေႃႇပၼ်ယဝ်ႉ တေဢဝ်သူင်ႇၶဝ်ႈမိူဝ်းၶိုၼ်း ၼႂ်းမိူင်းၶမဵၼ် တင်းမူတ်းတင်းသဵင်ႈ။ ဢၼ်ၼႆႉၵေႃႈ လီႁၼ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇလႆႈႁူႉလွင်ႈတၢင်းၽိတ်း လူင်ပွင်ၸိုင်ႈၵေႃႉၵေႃႇႁဵတ်းၼၼ်ႉသေ တေလႆႈမိူဝ်းတုၵ်ႉၶ ၵိၼ်းၸႂ်ယူႇတီႈမိူင်းၶမဵၼ်ၶဝ်ၼၼ်ႉထႅင်ႈၼႆ ဢၼ်ၼႆႉၵေႃႈ ပဵၼ်ဢၼ်လီမႆႈၸႂ်။ သင်ဝႃႈ လူင်ပွင်ၸိုင်ႈမိူင်းၶမဵၼ်ၼၼ်ႉ ယွမ်းႁပ်ႉတူဝ်ၸဝ်ႈၵဝ်ႇဝႃႈၽိတ်းၼႆသေ ယွမ်းၵၼ်ႇတေႃး ႁိုဝ်ဢမ်ႇၼၼ် ယွမ်းၵိုတ်းတိုၵ်း ယွမ်းၵိုတ်းလိုဝ်ႈ ႁဵတ်းလွင်ႈသိုဝ်ႈယူဝ်းတေႃႇမိူင်းထႆး ပေႃးၼႆၸိုင် မိူင်းထႆးၼႆႉ ဢမ်ႇၸႂ်ႈမိူင်းၸႂ်မိူၵ်ႈၸႂ်လိူင် ပဵၼ်မိူင်းဢၼ်မီးၸႂ်ပုတ်ႉထၽြႃး ပဵၼ်ၸႂ်ပုတ်ႉထၽႃႇသႃႇလႄႈ ႁၼ်ၵူၼ်းတူၵ်းတႅမ်ႇတူၵ်းၵိၼ်းၸိူဝ်းၼႆႉ မီးၸႂ်မႅတ်ႉတႃႇဢီးလူတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ မိူၼ်ၸိူင်ႉၼင်ႇ ၵူၼ်းၶမဵၼ် ဢၼ်ႁဵတ်းၵၢၼ်ပဵၼ်ႁႅင်းၵၢၼ်ယၢၼ်မိူင်းယူႇၼၼ်ႉၵေႃႈ ၵွပ်ႈပိူဝ်ႈၼႆလႄႈ ဢမ်ႇလီလႆႈမႃးၼႄးလူင်ပွင်ၸိုင်ႈထႆး လီလႆႈၼႄးလူင်ပွင်ၸိုင်ႈမိူင်းၶမဵၼ်ၶဝ်ၼၼ်ႉႁင်းၵူၺ်း။ ပဵၼ်ပၢင်တိုၵ်းၵၼ်ၼႆႉ လူင်းလၢႆးမိုဝ်းၵိုတ်းတိုၵ်းၵၼ်သေတႃႉ ၵူၺ်းၵႃႈ မိူင်းၶမဵၼ် ဢၼ်ပဵၼ်သိုၵ်းၶမဵၼ်ၼၼ်ႉ ဢမ်ႇႁဵတ်းၸွမ်းၼင်ႇၶေႃႈတူၵ်းလူင်း ဢမ်ႇပေႃးပိူင်ႈၵၼ်တင်းၸုမ်းၶူဝ်းၶဵဝ် SSPP ဢၼ်ႁဵတ်းတေႃႇ RCSS ၼၼ်ႉၼႆ ၶႃႈႁဝ်းၵေႃႈတေလၢတ်ႈၵႃႈၼႆႉၵူၺ်းၵွၼ်ႇ။ ပေႃးတၢင်းပွတ်းပွတ်းၵေႃႈ ၶႃႈႁဝ်းတေဢဝ်တၢင်ႇလူင်းဝႆႉပၼ် ၼႂ်းၽဵတ်ႉၶၢဝ်ႇလုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်း ၽၢၵ်ႇတိတ်းတၢမ်းပၼ်ၸွမ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းမၼ်းပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။